မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁၢႆးငၢၼ်းၶၢဝ်ႇ ၼႄပီႈၼွင်ႉၶဝ်ထႅင်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၵၢၼ်သိုၵ်း သိုၵ်းၸုမ်းလႂ်လႃႇၼႆ မိူဝ်ႈၼႆႉ တေမႃးႁၢႆးငၢၼ်းၶၢဝ်ႇၶွင်သိုၵ်းတႆးၼႆၶႃႈၼေႃႈ။ ၸုမ်းသိုၵ်းတႆး SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးၼႆၶႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 20 3 လိူၼ် ပီ 2026 ၼႆၶႃႈၼေႃႈ။ မီးၶၢဝ်ႇဢွၵ်ႇမႃးထႅင်ႈယဝ်ႉ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၸုမ်းတႆး သိုၵ်းတႆး SSPP ပွတ်းႁွင်ႇၼႆၶႃႈ။ မိူဝ်ႈၵူႈပွၵ်ႈ ႁဝ်းၶႃႈၵေႃႈလႆႈႁၼ်ဝႃႈ ၸုမ်းတပ်ႉသိုၵ်းၸုမ်းၼၼ်ႉ မွၵ်ႇႁႂ်ႈသိုၵ်း SSPP ၸုမ်းထွႆဢွၵ်ႇၵႃႈၼၼ်ႈ ပၢႆႈဢွၵ်ႇၵႃႈၼႆႈ လိုပ်ႈဢွၵ်ႇၵႃႈပုၼ်ႉ ဢီးဢွၵ်ႇၵႃႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇမႃးထႅင်ႈယဝ်ႉ မိူဝ်ႈၼႆႉ။ ဢၼ်ၼႆႉၵေႃႈ ပိုင်ႈဢိင်ႁူဝ်ၶေႃႈၶၢဝ်ႇမႃး ၼႂ်းငဝ်းလႅင်းႁုၼ်ႈမႂ်ႇ ၼႆၶႃႈၼေႃႈ။ လူင်းထႅင်ႈမိူဝ်ႈၼႆႉ ယွၼ်ႉပိူဝ်ႈသင်လႃႇၼႆ မီးသိုၵ်းမၢၼ်ႈၼႆၶႃႈ။ ၶႃႈတေမႃးဢၢၼ်ႇတူၺ်း လၢႆးႁူဝ်ၶေႃႈၶၢဝ်ႇ ႁူဝ်ယွႆႈယၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ယွၼ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈၸုမ်း SSPP ထွၼ်သိုၵ်းဢွၵ်ႇၼႂ်းဝၢၼ်ႈ လႄႈ ၸွမ်းၼႂ်းသဵၼ်ႈတၢင်းလူင် ၼႂ်းၸႄႈဝဵင်းလွၵ်ႉၸွၵ်ႇ ၼၼ်ႉလႄႈ ၸုမ်း SSPP လႆႈထွၼ်ဢွၵ်ႇလၢႆတီႈၼႆၶႃႈ။ ပဵၼ်ၸိူင်ႉၼႆၶႃႈ။ မၼ်းပဵၼ်ၸိူင်ႉၼႆ သိုၵ်းတႆးၼႆႉ မၼ်းတေယူႇၵႃႈလႂ်ၵေႃႈ တေယၢပ်ႇမႃးတိၵ်းတိၵ်း မိူင်းတႆးပွတ်းႁွင်ႇၼႆႉ။ မိူၼ်ၸိူင်ႉၶႃႈဝႃႈၼၼ်ႉလႄႈ ပေႃးၶႃႈဝႃႈ သိုၵ်းတႆး SSPP ဢမ်ႇၵႅၼ်ႇၶႅင် ဢမ်ႇမီးလွင်ႈပၢႆးပိင်ႇၺႃႇ တႃႇတေၶဝ်ႈႁႃဢုပ်ႇဢူဝ်းလႄႈ မွၵ်ႇလၢတ်ႈ လွင်ႈဢၼ်ပဵၼ် လွင်ႈၸုၵ်းမၼ်ႈ ၶွင်တပ်ႉသိုၵ်းၼႆၶႃႈၼေႃႈ။ မၼ်းယူႇၵႃႈလႂ်ၵေႃႈ မၼ်းဢမ်ႇလႆႈ မၼ်းပဵၼ်ၸိူင်ႉၼႆၶႃႈ။ ၸွမ်းၼင်ႇလႅင်ႇၶၢဝ်ႇၼႂ်းပိုၼ်ႉတီႈ ဢွၵ်ႇၶၢဝ်ႇဝႆႉဝႃႈ တပ်ႉပၢင်သဝ်းလႄႈ ၵိၵ်ႉလၢၼ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆၶႃႈၼေႃႈ။ ၵုမ်းၽွင်းဢၼ်ပၵ်းမီးဝႆႉၸွမ်းၼႂ်းဝၢၼ်ႈ လႄႈ ၸွမ်းၼိူဝ်သဵၼ်ႈတၢင်း ၸႄႈဝဵင်းလွၵ်ႉၸွၵ်ႇ ၼႂ်းၸိုင်ႈတႆးပွတ်းၸၢၼ်းၼၼ်ႉ ၶွင်ႇသီႇသိုၵ်းမၢၼ်ႈၼႆၶႃႈ တဵၵ်းမိပ်ႇၸႂ်ႉႁႂ်ႈထွၼ်တူဝ်ဢွၵ်ႇပၢႆႈ။ ၽၢႆႇ SSPP လႆႈၶၢႆႉထွၼ်တူဝ်ဢွၵ်ႇပၼ်ဝႃႈၼႆ။ မၼ်းမီးၸိူင်ႉၼႆၵူၺ်းဢႃႈ၊ မၼ်းလႆႈၶႃႈၼႆၵူၺ်းဢႃႈ သိုၵ်းတႆး ပဵၼ်ၸိူင်ႉၼႆဢႃႈ။ ပေႃးဝႃႈ ဢမ်ႇဝႃႈပဵၼ်သိုၵ်းၸုမ်းလႂ်ၵေႃႈယဝ်ႉ ပေႃးဝႃႈပိူၼ်ႈၶႂ်ႈလႆႈပိုၼ်ႉတီႈတီႈလႂ် တီႈဢၼ်ၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆး ယူႇယိပ်းၵမ်ပၵ်းသဝ်းဝႆႉယူႇၼၼ်ႉ ၵေႃႈတေႁိုဝ်လႃႇ။ ပေႃးၶဝ်ဝႃႈထွၼ်ဢွၵ်ႇၼႆၵေႃႈ ၵႃႈလႆႈဢွၵ်ႇ ပဵၼ်ၸိူင်ႉၼႆ။ တီႈၶေႃႈၶူမ်ၸွမ်းၼၼ်ႉၼေႃႈ ယူႇတီႈလႂ်ၵေႃႈဢမ်ႇလႆႈ။ ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ မၼ်းမီးဝႆႉၸိုဝ်ႈမၼ်းၵူၺ်း။ ဢၼ်မီးတပ်ႉသိုၵ်းတႆး တပ်ႉသိုၵ်းတႆးတႄႉတႄႉ မၼ်းၵေႃႈယူႇဢမ်ႇလႆႈ။ ယွၼ်ႉသင်လႃႇၼႆ ယွၼ်ႉပဵၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ပၵ်းပိူင်ၵၢၼ်သိုၵ်းဢမ်ႇၵႅၼ်ႇၶႅင် ယဝ်ႉၵေႃႈ လွင်ႈႁုၵ်ႉႁၢႆႉ ဢၼ်ဝႃႈၵေႃႈဢမ်ႇမီး။ မၼ်းမီးတႄႉလွင်ႈႁၢႆႉ ၸိူင်ႉႁိုဝ်လႃႇၼႆ ႁၢႆႉတေႃႇတႆးႁဝ်းၼင်ႇၵၼ်ၼႆႉ။ ႁၢႆႉတေႃႇတႆး ႁၢႆႉတေႃႇၵူၼ်းမိူင်း။ ပေႃးပဵၼ်တပ်ႉၸုမ်းတၢင်ႇၶိူဝ်းတႄႉ ဢမ်ႇႁတ်းတၵ်ႉသဵင်။ ပေႃးဝႃႈပိူၼ်ႈၸႂ်ႉဢွၵ်ႇၵေႃႈ ၵႃႈလႆႈဢွၵ်ႇ။ ပိူၼ်ႈၸႂ်ႉပၢႆႈဢွၵ်ႇ ၵႃႈလႆႈပၢႆႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ တူၺ်းတႄႉ ပေႃးလွင်ႈၵႅင်ႈၶႅင်ၵၢၼ်သိုၵ်းတေႃႇတပ်ႉသိုၵ်းတႆးၼင်ႇၵၼ်တႄႉ မိူၼ်ၼင်ႇဢၼ်ယၢမ်ႈႁၼ်မိူဝ်ႈပူၼ်ႉမႃးၼႃႇ ၶႃႈၵေႃႈဢမ်ႇလၢတ်ႈဢႃႈ။ ပေႃးတေဝႃႈလၢတ်ႈၵေႃႈ ႁၢမ်ႈတေဝႃႈၶႃႈမႃးယႃႉႁႂ်ႈတႆးၽိတ်းၵၼ်။ ႁဝ်းႁဵတ်းႁႂ်ႈၶဝ်ၽိတ်းၵၼ် မၼ်းပဵၼ်ပၢႆးဢမ်ႇလႆႈလူး၊ မၼ်းပဵၼ်ၵႂၢမ်းဢမ်ႇလႆႈလူး။ ၵူႈၵေႃႉ ယူႇတီႈဢၵျၢင်ႉၶွင်ၶဝ်ႁဵတ်းပဵၼ်မႃးဝႆႉ လွင်ႈတႆးၼင်ႇၵၼ်ၽိတ်းၵၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇၶႂ်ႈပဵၼ်ယႂ်ႇၵေႃႉလဵဝ် ၶႂ်ႈဢုပ်ႉပိူင်ႇၵေႃႉလဵဝ် ၶႂ်ႈယိပ်းၵမ်ၵေႃႉလဵဝ် ၵမ်းလိုၼ်းသုတ်းၵေႃႈ ပဵၼ်ႁိုဝ်လႃႇ ဢမ်ႇပေႉလႆႈ ဢၼ်ပိူၼ်ႈႁူမ်ႈမိုဝ်းၵၼ် မိူဝ်ႈပူၼ်ႉမႃးလၢႆပီယဝ်ႉ မိူဝ်ႈမိူင်းမၢၼ်ႈ မိူင်းႁူမ်ႈတုမ်မၢၼ်ႈ မိူင်းတႆးပွတ်းႁွင်ႇ ဢမ်ႇပႆႇသုၵ်ႉယုင်ႈၼၼ်ႉၵေႃႈ မိူၼ်ၸိူင်ႉ RCSS ၵေႃႈ ပေႃးၽႅဝ်မိူဝ်းတၢင်းမူႇၸေႊ ၼမ်ႉၶမ်းယဝ်ႉ။ သင်ၸိူဝ်ႉဝႃႈ လႆႈႁူမ်ႈမိုဝ်းၵၼ်သေၵေႃႈ မိူဝ်ႈလဵဝ်ၵေႃႈ ဢၢပ်ႈတေလႆႈယိပ်းၵမ်ၼေႃႈ။ ယဝ်ႉၵေႃႈ ၸုမ်းသိုၵ်း SSPP ၵေႃႈ တုၵ်းယွၼ်း ႁႂ်ႈသိုၵ်း RCSS ထွႆဢွၵ်ႇ မိူင်းတႆးပွတ်းႁွင်ႇ တင်းမူႇၸေႊ ၼမ်ႉၶမ်း ပဵၼ်ၸိူင်ႉၼႆ ၶဝ်လႆႈဢုပ်ႉပိူင်ႇယူႇသဝ်း။ ၵမ်းလိုၼ်းသုတ်းထႅင်ႈ သိုၵ်းလွႆသမ်ႉ ၶိုၼ်းမႃးလိုပ်ႈလမ်းၶဝ်ႈဢွၵ်ႇ ၼႂ်းပိုၼ်ႉတီႈ မူႇၸေႊ ၼမ်ႉၶမ်း မိူၼ်ၵၼ်။ မၼ်းမိူၼ်ၼႆဢေႃႈ မၼ်းမိူၼ်ၸိူင်ႉၵူၼ်းတေႃႇမၢၵ်ႇၶုမ်ဢႃႈ။ ၵဝ်လိုပ်ႈမႂ်း မႂ်းလိုပ်ႈၵဝ် ၵဝ်ၶၢႆႉလွၵ်းမႂ်း ၵဝ်ယူႇလွၵ်းၵဝ် ၵဝ်မႃးယူႇလွၵ်းမႂ်း မႂ်းယူႇလွၵ်းပုၼ်ႉႁႂ်ႈၼႆ ၵဝ်လိုပ်ႈမႂ်း မႂ်းလိုပ်ႈၵဝ်ၼၼ်ႉၼႃႇ။ ၵမ်းလိုၼ်းသုတ်းၵေႃႈ ၶိုၼ်းယဝ်ႉသိုၵ်းၵူဝ်းၵၢင်ႉ သိုၵ်းလွႆၵေႃႈ ယူႇဢမ်ႇလႆႈ။ သိုၵ်းလွႆဢမ်ႇၵႃး မိူဝ်ႈလဵဝ်ၼႆႉ သိုၵ်းၶၢင်ၵေႃႈ တေပႃးမႃးထႅင်ႈ ဢၼ်တေယူႇဢမ်ႇလႆႈ မိူင်းတႆးပွတ်းႁွင်ႇ ပဵၼ်ၸိူင်ႉၼႆ ၼႆႉ မိူၼ်ၸိူင်ႉပွတ်းၸၢၼ်းၼႆႉၵေႃႈ ဢၼ်ၶဝ်မႃးယိပ်းၵမ်ဢၼ်ၼႆႉၵေႃႈ သိုၵ်းမၢၼ်ႈဝႃႈၸႂ်ႈ ထွၼ်တူဝ်ဢွၵ်ႇ ၼႂ်းၸႄႈဝဵင်းလွၵ်ႉၸွၵ်ႇ လွၵ်ႉၸွၵ်ႇၼႆႉၶႃႈၼေႃႈ။ မိူင်းတႆးပွတ်းၸၢၼ်းၼႃႇ တေယူႇၵႃႈလႂ်လႂ်လႃႇ မိူၼ်ၼႆ ပီႈၼွင်ႉၶဝ်ဝႃႈ ၸဵၼ်ႇၸႃႇလူး ပၼ်တၢင်းႁၼ်ထိုင်တူၺ်းလူး။ ဢၼ်ၼႆႉ သိုၵ်းတႆးႁဝ်းၶႃႈၼႆႉ ၶႃႈဢမ်ႇၸႂ်ႈဝႃႈ ၸုမ်းၼၼ်ႉလီ ၸုမ်းၼႆႉဢမ်ႇလီၼႃႇ၊ ၶႂ်ႈမိူၼ်ၵၼ်တင်းမူတ်းယဝ်ႉၼေႃႈ ႁဝ်းၶႃႈဝႃႈ။ ၵူၺ်းၵႃႈဝႃႈ မၢင်ၸုမ်း မၢင်ၸိူဝ်း တေဢမ်ႇပႆႇႁဵတ်းပျႃးလွင်ႈ ၵၢၼ်လူႉသုမ်း ၵၢၼ်လွၼ်ႉသိုဝ်ႈၼႆႉ ပိူၼ်ႈၸိူင်ႉၼႆ ႁဝ်းဝႃႈၼေႃႈ လွင်ႈတၢင်းၵႄႈၶႅၼ်ႇတူဝ်ၸဝ်ႈၵဝ်ႇၸိူဝ်းၼႆႉ။ မၢင်ၸုမ်းၵေႃႈ တေယူႇယဵၼ်၊ မၢင်ၸုမ်းၵေႃႈ တေဢွၵ်ႇတူဝ်ဢိတ်းၼိုင်ႈ မၼ်းပဵၼ်ၸိူင်ႉၼႆၵႃႈ။ ၸိူင်ႉၶဝ် ႁဝ်းၶႃႈႁၼ်ၵၼ်ၼေႃႈ ၵူႈမိူဝ်ႈၵူႈဝၼ်းၼႆႉၼႃႇ မိူဝ်ႈၼႆႉၶႃႈၼေႃႈ။